ၸႃႇ ၵူၼ်းလီႁိုဝ်ၸႃႉ ႁူမ်ႈတၢင်းၵႃႈၸင်ႇႁၼ်၊ ၸႂ်ၵူၼ်းဢမ်ႇလၢမ်းလႆႈ ၶႂ်ႈမၵ်ႉသူမ်ႈႁိုဝ်မၵ်ႉဝၢၼ်၊ ၸႂ်ဢွၼ်ႇမီးတီႈထူင် ၸႂ်လူင်မီးၼႂ်းတိုၵ်း၊ ၸႂ်ၵူၼ်းဢမ်ႇႁူမ်ႈထူၺ်ႈ ၵမ်ႈၽွင်ႈၶႂ်ႈၵိၼ်ၵူၺ်ႈၵပ်းၵိူဝ်၊ ၸႂ်လမ်ၼွၼ်းဢမ်ႇလပ်း ၸႂ်ၸပ်းၼွၼ်းဢမ်ႇလႆႈ၊ ၸႂ်ၸႃႉပေႃႈလီ ၸႂ်ၶီပေႃႈသိူဝ်း၊ ၸႂ်လမ်ဢမ်ႇဢွၼ်ႇၵျႃႉ တေႃးသဢမ်ႇဢွၼ်ႇလီ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝီႇၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼမ်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝီႇၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႈ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်းၵႃး ၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၶႃႈဢေႃႈ။ မႂ်ႇသုင်ၶႃႈဢေႃႈ။ ထိုင်ၵူႈၸဝ်ႈၵူႈပႃး ထိုင်ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇၶျႄႇ သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ႁူမ်ၸူမ်းႁပ်ႉတွၼ်ႈ တွင်ႈတၵ်ႉထိုင် ပီႈၼွင်ႉတၢင်းတိၵ်ႉတွၵ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ပႃး ၵဵဝ်ႇၸၢၵ်ႈမီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵေႃႈမႄႈႁၢင်ႈ တေၵိၼ်ၵေႃႈမႄႈႁၢင်ႈ တိုၼ်ႇမႃးၵေႃႈမႄႈႁၢင်ႈ မႄႈႁၢင်ႈ မႄႈႁၢင်ႈ မေႃတိုတ်ႉမေႃၵႅတ်ႇဢဝ်ဝႆႉ ဢမ်ႇလိူဝ်သင်ယဝ်ႉ တူဝ်ၸႂ်ဢွၼ်ႇပီႈ။ မႂ်ႇသုင်ၶႃႈ ႁူဝ်ပေႃႈၸေးလေးပၢၼ်ၵဝ်ႇၶႃႈ 062 649 92 49 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းထွင်ထၢမ်ထိုင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈၶႃႈ။ ပီႈႁူႉၼိုင်ႈ ၼွင်ႉႁူႉသွင်ၶႃႈ ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မႅၼ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ။ မိူၼ်ၼင်ႇ ပီႈၼွင်ႉတၢင်းမိူင်းၵွၵ်ႇ ၵုင်းထဵပ်ႈ ၵႂႃႇပုၵ်ႈၸွမ်း တၼ်းၶိုတ်းပိူၼ်ႈ ၵမ်တႅမ်ႈသဵင်ပႅတ်ႈ ပေႃႈၸေးလေး တေႁႂ်ႈတပႄးၼႅတ်ႈၶိုင်ပွင်ပၼ်ၶႃႈ။ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸွမ်းတီႈလႂ် ႁဝ်းၶႃႈၶႂ်ႈပုၵ်ႈၸွမ်းဢၼ်ၼၼ်ႉ ၶႂ်ႈၵူဝ်းၵႂၢႆႇဢၼ်ၼႆႉ ဢမ်ႇတၼ်းၶိုတ်းၵေႃႈ ယွၼ်းတၢင်းမဵတ်ႉတႃႇတြႃးၵဵဝ်ႇၸႃး ပွင်ႇၸႅင်ႈလႅင်းပၼ် တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၵေႃႈလႆႈ တူင်ႉတၵ်ႉတႅမ်ႈတၢင်ႇတွင်ႈထၢမ်ဝႆႉ တၢင်းဢွၼ်ႇလၢႆး တၢင်းၼႃႈၾဵတ်ႉပုၵ်ႉ တႆးထႆး 198 တၢင်းၼႃႈမႅတ်ႉသဵတ်ႉၸႃႇ တႆးထႆး 198 TAI THAI ၵေႃႈလႆႈၶႃႈ။ ယဝ်ႉၵေႃႈ ဢဝ်မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ တၢင်ႇဝႆႉ ၼဵၵ်းဝႆႉ ၼႂ်းၽူင်းၶွင်ပီႈၼွင်ႉႁဝ်းၶႃႈၵေႃႈ တၵ်းတေလႆႈယဵၼ်းပဵၼ်တႆးၵေႃႉၵၼ်ၼႂ်းလၢႆး ၵမ်းလဵဝ်ၶႃႈ။ တွင်ႈထၢမ်လႆႈ တူင်ႉတၵ်ႉလႆႈ တႅမ်ႈတၢင်ႇဝႆႉလႆႈ။ ယဝ်ႉၵေႃႈ တၢင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉ PANKAO လႄႈ တၢင်းတိၵ်ႉတွၵ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO မိူၼ်ၼင်ႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶၢႆႉတီႈယူႇတီႈၵိၼ်ဢေႃႈ ပေႃႈၸေးလေး ၶၢႆႉၵႂႃႇၸွမ်းၼႃႈၵၢၼ်ၶႃႈ။ ပေႃႈလဵင်ႉ ၶၢႆႉၵႂႃႇတီႈၸွမ်းၼႃႈၵၢၼ်မႂ်ႇဢေႃႈ။ တေၵႂႃႇပုၵ်ႈၸွမ်းလႆႈတီႈလႂ် တူင်ႉတၵ်ႉတႅမ်ႈတၢင်ႇ တွင်ႈထၢမ်လႆႈ တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ ပေႃႈလွင်ႈႁိပ်ႈၼႅတ်ႈၼေႃႈ 5 မိၼိတ်ႉ 10 မိၼိတ်ႉ ပိၼ်ႇလၢႆႈၶိင်ႇၼႃႇလီႇၵွင် မွင်းယၢမ်းဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူပ်ႉထူပ်းၺႃးၵၼ်မိူဝ်ႈၼႆႉၶႃႈ ပဵၼ်ၵျႃႇသပတေးဢေႃႈ ဝၼ်းၽတ်း တီႈ 20 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵႃႈ ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ် 9 မႂ်ႇၶိုၼ်ႈ 7 ၶမ်ႈ မိူဝ်ႈၼႆႉပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းႁၢင်ႈ ႁႅၼ်းၵႃႇယ ဝၸီႇ မၼေႃးၵမ်ႇ တႃႇတီႈတေလႆႈၵႂႃႇၵၢၼ်ၵႂႃႇၵျွင်း ႁပ်ႉၶၢမ်ႇဢဝ် ၽွၼ်းလီၵွင်မူးၵုသူဝ်ႇ ၼႂ်းၸၢတ်ႈပၢၼ်ၵူၼ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ လိူၼ် 9 ၼႆႉ ပဵၼ်လိူၼ်မႃႉၶမ်း ၵူၼ်းၵျႃႉတေလႄႇၸၼေႇ ၽတ်းလႄႈသဝ် သဝ်လႄႈၽတ်းဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉလူင်းမိုဝ်းႁဵတ်းႁႅၵ်ႈ ၺႃးဝၼ်းၵျႃႉတေလႄႇၸၼေႇ ၽတ်းလႄႈသဝ် သဝ်လႄႈၽတ်း။ ဝၼ်းပႅတ်ႇလိူၼ်ႁူၺ်ႇလႂ်ၵေႃႈယဝ်ႉ ပေႃးၺႃးလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈ။ ယဝ်ႉၵေႃႈ လိူၼ်လႂ်ပဵၼ်လိူၼ်မႃႉၶမ်းၶွင်ႁဝ်း မိူၼ်ၼင်ႇၵူၼ်းၵျႃႉတေလႄႇၸၼေႇ လိူၼ် 9 တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၸွင်ႇလႆႈ ၵူဝ်းၵႆႇတႆႈလႆႈၶႃႈ။ ၵူၺ်းၼႃႇဝႃႈ ႁႂ်ႈၽႂ်ၸပ်းတဵၼ်းတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ၸိူင်ႉၼင်ႇႁိုဝ်ၵေႃႈယဝ်ႉ ၸိူဝ်းၸႃႉလႆႈၵႂႃႇပုၵ်ႈၸွမ်းမႃးဝႆႉမိူဝ်ႈၼႆႉ တင်းမိူင်းတႆးလႄႈမိူင်းထႆး ဢမ်ႇပႆႇလီတေဢဝ်ၽႂ်ၸပ်းတဵၼ်းတႆႈ ပႅၵ်ႉသမ်ႉဝႃႈ ၺႃးဝၼ်းၽိတ်ႈ လိူၼ် 9 မႂ်ႇ 7 ၶမ်ႈသေတႃႉၼႆၵေႃႈ ၶမ်ဢမ်ႇပေႉလုၵ်ႈဝၼ်း ဢမ်ႇပႆႇလီတေဢဝ်ၽႂ်ၸပ်းတဵၼ်းတႆႈ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး။ ပၢႆပေႃးမိူဝ်ႈၼႆႉ ႁူပ်ႉထူပ်းၺႃးတၢင်းတိမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်လႄႈ မိူဝ်ႈၼႆႉ ဢမ်ႇလီယွၼ်းတၢင်းၸွႆႈထႅမ်တေႃႇ ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထၶႃႈ ၽူႈၵွၼ်းဢိူင်ႇၸိူဝ်းၼႆႉ ၵမ်းပိူၼ်ႈတေႁိုတ်ႉသႂ်ႇႁဝ်း ဢဵၵ်ႇသႂ်ႇႁဝ်း ဢမ်ႇမီးတၢင်းမဵတ်ႉတႃႇတေႃႇႁဝ်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၼႆႉ လီငိူင်ႉဝႄႈပႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၸဝ်ႈမိူင်း ဢမ်ႇလီတေၸႃႉ ဢၢပ်ႈဢႃႇၼႃႇ လႅၵ်ႈလၢႆႈဢႃႇၼႃႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈၼေႃႈ။ ၽူႈပဵၼ်ပူႇၵႄႇပူႇၵၢင်ႉ ဢုၵ်ႉၵထႁူဝ်ပူဝ်ႇ ၸိူဝ်းၼႆႉၼေႃႈ ဢမ်ႇလီႁဵတ်းလႃႉလႃႉၶႃႈ။ ၽီၵိၼ်ၵႂၢႆးဢဝ်မိူဝ်ႈၼႆႉ ဢမ်ႇလီတေၸႃႉ သိုဝ်ႉၵႂၢႆးမႃးလဵင်ႉ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ၽႂ်လႂ်လႃႇ လီႁဵတ်းၵႂႃႇဝၼ်းမိူဝ်ႈၼႆႉ ၵမ်းလိုၼ်းသုတ်းမႃး လႆႈၸပ်းယေႃးၵႃႇၼႃႇတၢင်းၶၢၼ်ၸႂ် မိူဝ်းၼႃႈမႃး လႆႈလူႉႁၢႆတၢႆပႅတ်ႈၵၼ်။ တၢၼ်ႇလီယူႇၸွမ်းၵၼ်လႆႈ တေႃႇၸူဝ်ႈတေႃႇပၢၼ် တၢၼ်ႇတီႈတေလႆႈပႂ်ႉထႃႈ ႁၼ်လုၵ်ႈလၢင်းလုၵ်ႈလၢၼ် မီးၼႃႈႁိူၼ်းတႃယေး တၢၼ်ႇတီႈတေလႆႈယူႇလူၺ်ႈ ဢုၵ်ႉၸႃႇပိၵ်ႉၸေး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၵေႃႈ မၼ်းပဵၼ်လႆႈၶႃႈ မွင်ၵေႃႉလႆႈလူႉႁၢႆတၢႆပႅတ်ႈၼၼ်ႉၼႃႇလူး။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီ ဢမ်ႇလႄႇ လူင်းမိုဝ်းႁဵတ်းႁႅၵ်ႈၵၼ်ၶႃႈ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇထၢင်သဝ်း ယူႇၼႂ်းဝဵင်းၵဵင်းမႆႇ လႆႈလိုဝ်ႈၵၢၼ်ပေႃးၸေးလေး လႆႈၵႂႃႇတၢင်းၼၼ်ႉၼေႃႈ မိူဝ်ႈၼႆႉ လႆႈၵႂႃႇၽုၵ်ႇၸွၵ်းၵၼ်တီႈၵျွင်းဝတ်ႉၽြႃးသိင်ၶႃႈ ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႇၸွၵ်းတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉၶႃႈ။ ဢမ်ႇဝႃႈတၢင်းဢၼ်ၼႆႉၼေႃႈ ပီႈၼွင်ႉႁဝ်းၶႃႈၼေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် မိူၼ်ၼင်ႇမၢၵ်ႇၼပ်ႉ တွင်ႈထၢမ်ၵၼ်မႃးတင်းၼမ် ၶိုင်ပွင်ပၼ်ယဝ်ႉ။ တႃႇဝုၼ်ႇပုၼ်ႈၽွၼ်း တေပုၵ်ႇၸွၵ်းမႃးၵူဝ်းၵႂၢႆႇလႄႈ တႃႇတီႈတေပဵၼ်ၸဝ်ႈတႃႇၼပၼ် ပူႇသိၼ်ၼၢႆးသိၼ်ႁဝ်းၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၸေးၸုင်ႇယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းႁၢင်လူင်ဢေႃႈ သၼ်ပူႇလူၺ်း ၼွင်ၵႅဝ်ႈၶႃႈ ၵႂႃႇပုၵ်ႇၸွၵ်းၵၼ်တီႈသႅင်ႇမႃႇလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃႇလႆးသမုၼ်ၽႆး ပုၵ်ႇၸွၵ်းလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇၶႃႈ မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႇၸွၵ်းတီႈၼၼ်ႈ။ ပီႈၼွင်ႉသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႇၸွၵ်းတီႈမႄႈဝၢင်းၶႃႈ ၵႂႃႇပုၵ်ႇၸွၵ်းတီႈမႂ်ႇ တီႈၼႃႈၵျွင်းဝတ်ႉၽၼ်းတူၼ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႃႈၵျွင်းဝတ်ႉၽၼ်းတူၼ် ၼွၵ်ႈဝဵင်းၵျွင်း တီႈသႅင်ႇမႄႈၼၢင်းၼူင်း တီႈပိူၼ်ႈၶၢႆၶူဝ်းၵုၼ်ႇ တီႈတၢင်းသၢမ်ၽႄ ပုၵ်ႇၸွၵ်းတီႈသႅင်ႇမႄႈၼၢင်းၼူင်း ၼႃႈၵျွင်းဝတ်ႉၽၼ်းတူၼ်ၼၼ်ႉ ၵမ်းလဵဝ်ၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႇၸွၵ်းတီႈမႂ်ႇၶႃႈ တီႈၸွမ်တွင်း တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇ ၼႃႈၵျွင်းဝတ်ႉၶႂၢင်ပဝ်ႇ ၼိူဝ်ႁိမ်းသုမ်ႉၽၵ်းတူဝၢၼ်ႈ တီႈငဝ်ႈမၢၵ်ႇမူင်ႈ တီႈပိူၼ်ႈၶၢႆၶူဝ်းၵုၼ်ႇၼၼ်ႉၶႃႈ ၵႂႃႇပုၵ်ႇၸွၵ်းတီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃႈၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႇၸွၵ်းၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႇၸွၵ်းတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇပီႈၼွင်ႉႁဝ်းၶႃႈ လႆႈတွင်ႈထၢမ်ၵၼ်ၶဝ်ႈမႃး ၸိူဝ်းၸႃႉၶဵဝ်ၸႃႉ ၵႂႃႇၼွၼ်းၵၢၼ်ႇၼွၼ်းၵျွင်းၵၼ် တီႈလႆႈတွင်ႈထၢမ်ဝႃႈ ပိၼ်ႇၸသီႇလႁႃႈပႃး ဢၵျူဝ်းဢပျၢတ်ႈပဵၼ်ၼင်ႇႁိုဝ်၊ ဢုပေႃးသထသီႇလပႅတ်ႇပႃး သိၼ်ပႅတ်ႇသဵၼ်ႈ ဢၵျူဝ်းဢပျၢတ်ႈပဵၼ်ၼင်ႇႁိုဝ်။ ယွၼ်ႉပိုၼ်ၽႄႈၼႃႇ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ဢမ်ႇလႆႈဢွၼ်ႁႂ်ႈပီႈၼွင်ႉတႆး လႆႈတဝ်ႈၵူမ်ႈတဝ်ႈဢူင် လႆႈပိတ်ႉၽုၼ်ႇမုၵ်ႉပႅတ်ႈလၢႆၵႂႃႇ ပဵၼ်ဝၼ်းဝၼ်း ယူႇၼႂ်းၵႄႈၵိဝ်ႇၵၢင်ဝၢၼ်ႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ တီႈလႆႈပိုၼ်ၽႄႈပျႃးၼႄပၼ်ၼႆႉၵေႃႈ ၸွမ်းၶေႃႈဢေႃးဝႃႇတတြႃးၵျူဝ်းၸႃး မွင်ၸဝ်ႈမွင်ပႃးၵေႃႈ ပဵၼ်ပႅတ်ႉသၼႃႇတြႃး တႃႇဝုၼ်ပုၼ်ႈၽွၼ်း ၵႂႃႇၵၢၼ်ၵႂႃႇၵျွင်း ၶိုၼ်ႈၵၢၼ်ၼွၼ်းၵျွင်း ပေႉပဵၼ်ပုၼ်ႈၽွၼ်းလီၼႆလႄႈ လွင်ႈဢၵျူဝ်းၼမ်ႉတွၼ်းၽွၼ်းလီ လွင်ႈဢုပေႃးသထသီႇလပႅတ်ႇပႃး သိၼ်ပႅတ်ႇသဵၼ်ႈၶႃႈ။ ၶေႃႈတီႈၼိုင်ႈ ပႃႇၼႃႇတိပႃႇတႃႇၼႆႉ ႁႂ်ႈႁဝ်းယႃႇပေလႆႈထုပ်ႉပေႃႉႁႅမ်ငႅၼ်း တေႃႇသတ်းတိရိတ်ႉသၢၼ်ႇၵေႃႈယဝ်ႉ ၵူၼ်းၵေႃႈယဝ်ႉ။ ပေႃးႁဝ်းလႆႈၶၢမ်ႇဢဝ်သိၼ်ၶေႃႈၼႆႉယဝ်ႉၼႆၵေႃႈ မီးတင်းသိၼ်ႁႃႈ မီးတင်းသိၼ်ပႅတ်ႇ မီးတင်းၼႂ်းသိၼ် 10 ၶေႃႈပႃႇၼႃႇတိပႃႇတႃႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၸႂ်ႈဝႃႈ ၵႂႃႇၼွၼ်းၵျွင်း ၵႂႃႇႁပ်ႉၶၢမ်ႇဢဝ် မႃးတီႈႁိူၼ်း ၵမ်းလမ်းယိုဝ်းမႃဝႃႈ ၵမ်းပိတ်ႉမႃဝႃႈ ၵမ်းလမ်းယိုဝ်းၵႆႇဝႃႈ ၵမ်းမႃးထုပ်ႉမႃးပေႃႉမႃး ဢၼ်ၼႆႉ ႁႅမ်ႁင်းလုၵ်ႈႁင်းလၢၼ်ဝႃႈ ၸိူဝ်းၼႆႉ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၶေႃႈပႃႇၼႃႇတိပႃႇတႃႇ။ ဢယေးယႂ်ႇၼႃႇၵေႃႈ ၼင်ႇပၢတ်ႈၼိုင်ႈၵေႃႈ ၵူၼ်းလႄႈၵူၼ်း ယႃႇပေလႆႈထုပ်ႉပေႃႉႁႅမ်ငႅၼ်းတေႃႇၵၼ်ၶႃႈ။ ၽႂ်ငိူင်ႉဝႄႈ ဢမ်ႇႁႅမ်သတ်းတိရိတ်ႉသၢၼ်ႇၵေႃႈ တေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ၼၼ်ႉ ၶေႃႈပႃႇၼႃႇတိပႃႇတႃႇ။ ၶေႃႈဢတိၼ်ႇၼႃႇတႃႇၼႃႇ ပီႈၼွင်ႉႁဝ်းၶႃႈၼေႃႈ ယႃႇပေငိတ်ႈဢဝ်ၵေႃႈယဝ်ႉ ယႃႇပေလၵ်ႉယိပ်းဢဝ်ၵေႃႈယဝ်ႉ ပေႃးပိူၼ်ႈၶႂၢင်ႉၽႃႈ လွင်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၸႃႉၸိူဝ်းၼႆႉ ၶေႃႈဢတိၼ်ႇၼႃႇ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈဝႃႈ ၽႅတ်ႈၵႂႃႇတင်းသႅင်ႇပိူၼ်ႈ ႁိူၼ်းပိူၼ်ႈ သူၼ်ပိူၼ်ႈ ႁႆႈပိူၼ်ႈ ႁၼ်ဢီႈသင်ယဝ်ႉၵေႃႈ လၵ်ႉထူၺ်ႈဢဝ် လၵ်ႉမိတ်းဢဝ်မႃး ၸိူဝ်းၼႆႉၶႃႈ။ မၼ်းတေၽိတ်းပိူင်ႈႁိူင်းၵိူင်း ၼႂ်းၶေႃႈဢတိၼ်ႇၼႃႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းသိၼ်ၶေႃႈထီႉသၢမ် ၼႂ်းသိၼ်ဢုပေႃးသထသီႇလပႅတ်ႇပႃး ဢပြမ်ႇမၸရိယႃႇ ဝေႇရမၼိ ဢၼ်ၼႆႉၵေႃႈ ပိူၼ်ႈႁွင်ႉဝႃႈ ယႃႇပေလႆႈၽိတ်းပိူင်ႈႁိူင်းၵိူင်း လွင်ႈၼႂ်းသိၼ်ၼႂ်းၵုၼ်ၶႃႈ။ ပေႃးႁဝ်းလႆႈၵႂႃႇၼၼ်ႉၵႂႃႇၵျွင်း မၼ်းၸႂ်ႈဝႃႈ ဢလူဝ်း ၼၢႆးထဝ်ႈၵေႃႉၼႆႉ လဝ်းထူၼ်ႈႁေ တေၵူတ်ႉဢဝ်မႃးပဵၼ်မေးၵဝ်ႁေ ၶိင်းထဝ်ႈၼႆႉ လဝ်းၼႃႇႁေ မၼ်းပဵၼ်သထေးယူႇၼေႃႈ တေၵူတ်ႉဢဝ်မႃးပဵၼ်ၽူဝ်။ ပေႃးပဵၼ်ၼင်ႇၼႆၵေႃႈ သိၼ်ၶေႃႈသၢမ်ၵေႃႈ ႁူင်ၵမ်းလဵဝ်ဝႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းသိၼ်ၶေႃႈထီႉသၢမ် ဢပြမ်ႇမၸရိယႃႇ ဝေႇရမၼိ ပီႈၼွင်ႉႁဝ်းၶႃႈၼေႃႈ။ မုသႃႇဝႃႇတၼႆႉ ပိူၼ်ႈႁႂ်ႈငိူင်ႉဝႄႈ ၵဵဝ်ႇလူၺ်ႈလွင်ႈဝၸီႇၵမ်ႇ ၼမ်ႉၵႂၢမ်းတၢင်းလၢတ်ႈၼႆၶႃႈ။ ဢမ်ႇၸႂ်ႈဝႃႈ ၵႂႃႇၵၢၼ်ၵႂႃႇၵျွင်း ၵႂႃႇၼႄးၵေႃႉၼၼ်ႉ ၵႂႃႇဝႃႈၵေႃႉၼႆႉ ၵႂႃႇသႄႉၵေႃႉၼၼ်ႉ ဢလူဝ်း မႂ်းပေႉႁိတ်းၼႃႇ ၵိၼ်ၼင်ႇၼၼ် ၵိၼ်ၼင်ႇၼႆ ပေႃးထုၵ်ႇတႃတူဝ်ၵဝ်ၵိၼ်လူး ဢလူဝ်း ၵဝ်မၵ်ႉလူးမေႃႈ ၸိူင်ႉၼင်ႇၼႆၼႆႉ ဢမ်ႇလႆႈၶႃႈ။ လွင်ႈဝၸီႇၵမ်ႇ ၵႂႃႇသႄႉၵႂႃႇၼႄး ၵႂႃႇယႃႉ ၵႂႃႇတဝ် ၵႂႃႇၵဝ်း သေႃႇသူၼ်းႁႂ်ႈပိူၼ်ႈလႆႈတႅၵ်ႇယၢႆႈယုင်ႈယၢႆႈတေႃႇၵၼ် ၸိူဝ်းၼႆႉ ၶေႃႈမုသႃႇဝႃႇတ ၵဵဝ်ႇလူၺ်ႈလွင်ႈ ဝႃႇၸႃႇၼမ်ႉၵႂၢမ်း တေလႆႈမီးတၢင်းၽင်ႇသတိ။ သိၼ်ၶေႃႈထီႉသီႇ။ သိၼ်ၶေႃႈထီႉႁႃႈ သုရႃႇမေႇရယ ၵေႃႈပွင်ႇဝႃႈ ၶွင်မဝ်းၵူႈသမ်ႇၵူႈလွင်ႈ ဢမ်ႇဝႃႈၼမ်ႉထၢၼ် ဢမ်ႇဝႃႈပီႇယႃႇ သုရႃႇ သီႇလိၵ်ႈ မေႃႈယႃႈ ယူႇၼႂ်းၶေႃႈႁႃႈတင်းသဵင်ႈၶႃႈ။ သုရႃႇမေႇရယ ပိူၼ်ႈႁႂ်ႈငိူင်ႉဝႄႈ ဢမ်ႇၸႂ်ႈဝႃႈ ၵႂႃႇၼွၼ်းၵျွင်း တိုၵ်ႉၵႂႃႇသူႇမေႃႈယႃႈ လုတ်ႇသီႇလိၵ်ႈယူႇ ၸႃႉၸိူဝ်းၼႆႉၶႃႈ။ ၵႂႃႇၵိၼ်ၼမ်ႉထၢၼ် ပီႇယႃႇ သုရႃႇ ၼမ်ႉမဝ်းယူႇၸိူဝ်းၼႆႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပိူၼ်ႈႁႂ်ႈငိူင်ႉဝႄႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ မၼ်းတေႁဵတ်းႁႂ်ႈ ႁၢင်ႈၽၢင်ၵူၼ်းၵေႃႉၼၼ်ႉ မၼ်းတေယုပ်ႈယွမ်းၽႂ်း ပိူၼ်ႈထိုင်ႁႂ်ႈငိူင်ႉဝႄႈၶႃႈ။ ပၢၼ်ၵူၼ်းၼႆႉ ဢမ်ႇဝႃႈႁဝ်းယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရသေႇတၼႆၵေႃႈ ပေႃးၽႂ်လႂ်ၵႂႃႇယူႇလူၺ်ႈယဝ်ႉ ၵမ်းလိုၼ်းသုတ်းၵေႃႈ ဢသၢၵ်ႈတၢၼ်ႇလီလႆႈယူႇ 60 ပီ မၼ်းယူႇမွၵ်ႈ 40-50 ပီၵေႃႈ လူႉႁၢႆတၢႆပႅတ်ႈယဝ်ႉဝႃႈ။ မၢင်ၵေႃႉ တၢၼ်ႇလီယူႇပဵၼ် 70-80 ပီ ဢသၢၵ်ႈလႆႈ 50-60 ၵေႃႈ လႆႈလူႉႁၢႆတၢႆပႅတ်ႈလုၵ်ႈလၢၼ်ယဝ်ႉ။ ပေႃးၸိူင်ႉၼင်ႇၼၼ် ပုတ်ႉထၵေႃးတမၽြႃး ပၼ်တၢင်းဢယေးယႂ်ႇၼႆလႄႈ ယႃႇပေႁႂ်ႈႁဝ်းၶႃႈၼၼ်ႉ လႆႈၵႂႃႇၵဵဝ်ႇလူၺ်ႈလွင်ႈၶေႃႈသုရႃႇမေႇရယ ပဵၼ်ၼင်ႇၼႆၶႃႈ။ ဝိၵႃႇရၽေႃးၸၼႃႇ ဝေႇရမၼိ ၵေႃႈပွင်ႇဝႃႈ ၼႂ်းၽွင်းယၢမ်းၵႄႈၵၢင် တေဢဝ်ၵၢင်ၼႂ်တဵမ်ၸဝ်ႉ ၽႃႉပၢင်ႇမိူင်းလႅင်း ဢႃႇယုင်ႇၶိုၼ်ႈ တေႃႇပေႃးထိုင်ၵၢင်ဝၼ်းတဵင်ႈ ၼႂ်းၵႄႈၵၢင်ၼႆႉ ပိူၼ်ႈႁႂ်ႈပဵၼ်ၽွင်းယၢမ်း တႃႇတေၵိၼ် တႃႇတေသုင်း ၸိူဝ်းၸႃႉႁဝ်းၶႃႈယူႇၼႂ်း သိၼ်ပႅတ်ႇ သိၼ် 10 သိၼ် 227 ၸႃႉၸိူဝ်းၼႆႉၶႃႈ။ ပေႃးဝၢႆးသေၵၢင်ဝၼ်းတဵင်ႈၵႂႃႇ တေႃႇပေႃးထိုင်ၽႃႉပၢင်ႇမိူင်းလႅင်း ထႅင်ႈဝၼ်းၼိုင်ႈၼၼ်ႉ ပိူၼ်ႈႁႂ်ႈၵိၼ်ၼႂ်းဝိၵႃႇရၽေႃးၸၼႃႇ ၵေႃႈပွင်ႇဝႃႈ ၵႄႈၵၢင်ၵၢင်ၶိုၼ်း ၸိူဝ်းၼႆႉၶႃႈ။ ၵွပ်ႈဢီႈသင်လႃႇ ပိူၼ်ႈထိုင်ငိူင်ႉဝႄႈ ၵွပ်ႈပိူဝ်ႈဝႃႈ ၼင်ႇႁိုဝ်ႁဝ်းၶႃႈတေဢမ်ႇမီးလွင်ႈတၼ်ႇႁႃႇ ၵိလေႇသႃႇတၼ်ႇႁႃႇ ႁဝ်းတေငိူင်ႉဝႄႈလႆႈ။ ၵူၼ်းၵိၼ်ဢိမ်ႇၼွၼ်းဢုၼ်ႇ ဢမ်ႇလႆႈႁဵတ်းၵၢၼ် ဢမ်ႇလႆႈဝူၼ်ႉသင်သေမဵဝ်းၼႆႉ တၼ်ႇႁႃႇမၼ်းထူၼ်ႈဢဝ်ဝႃႈ။ ၵူၼ်းၸႃႉၸိူဝ်းၼႆႉ တမ်ႈတူၺ်းဢဝ်လႄႈ မိူၼ်ၵူၼ်းယွင်ႇၼႃႇ ပီႈၼွင်ႉႁဝ်းၶႃႈ။ မၼ်းဢမ်ႇလႆႈဝူၼ်ႉလူး ၵႃႈၼမ်ႉလူဝ်ႇၶႄႇ ၵႃႈၼၼ်ႉ ၵႃႈၾႆး ၵႃႈၼႆႉ လုၵ်ႈလၢင်းလူဝ်ႇႁဵၼ်းလိၵ်ႈ လုၵ်ႈလၢင်းလူဝ်ႇၶႄႇ ၵႃႈဢၼ်ၼၼ်ႉၼႆႉ မၼ်းဢမ်ႇလႆႈဝူၼ်ႉဢီႈသင်ၶႃႈ။ မၼ်းႁဵတ်းႁႂ်ႈတၼ်ႇႁႃႇမၼ်းယႂ်ႇ ၼၼ်ႉၼေႃႈ မၼ်းပဵၼ်ၼင်ႇၼႆ။ ပေႃးၸိူင်ႉၼင်ႇၼၼ် ႁဝ်းၶႂ်ႈဝႄႈၼင်ႇႁိုဝ် တၼ်ႇႁႃႇတေၶျေႃႉယွမ်းလူင်းၼႆၵေႃႈ ႁၢမ်ႈထိင်းလွင်ႈတၼ်ႇႁႃႇ လွင်ႈၼႂ်းသိၼ်ၼႂ်းသိူဝ်လႆႈ။ ပိူၼ်ႈႁႂ်ႈၵိၼ်သုင်း ၼႂ်း 24 ၼႃႇရီႇၼႆႉ ပိူၼ်ႈႁႂ်ႈၵိၼ်သုင်းတႃႇလဵဝ် ၼႂ်းၵႄႈၵၢင် တေဢဝ်ၽႃႉပၢင်ႇမိူင်းလႅင်း ဢႃႇယုင်ႇၶိုၼ်ႈ တေႃႇပေႃးထိုင်ၵၢင်ဝၼ်းတဵင်ႈ ပိူၼ်ႈႁႂ်ႈႁပ်ႉဢဝ်ၶေႃႈဝိၵႃႇရၽေႃးၸၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၼၸ ၶီတႃႇ ဝတိတႃႇ ဝိသုၶႃႇ ဢၼ်ၼႆႉၵေႃႈ သိၼ်ၶေႃႈထီႉၸဵတ်း ပီႈၼွင်ႉႁဝ်းၶႃႈၼေႃႈ။ သိၼ်ၶေႃႈထီႉၸဵတ်းၼႆႉၵေႃႈ ပိူၼ်ႈႁႂ်ႈၵႂႃႇၵၢၼ်ၵႂႃႇၵျွင်းယဝ်ႉၼႆၵေႃႈ ပိူၼ်ႈၸႂ်ႈဝႃႈ ၵႂႃႇၵျွၵ်းၵႂႃႇၵႃး ၵႂႃႇၵႃႈၼူၵ်ႉၵႃႈတူဝ်းယူႇ ပေႃးႁပ်ႉသိၼ်ပႅတ်ႇယဝ်ႉ ဢမ်ႇလႆႈၶႃႈ။ ဢမ်ႇၼၼ် ၵႂႃႇႁႆႈၵႂႃႇတိုင်ႈ ၵႂႃႇၵျွၵ်းၵႂႃႇၵႃး ၵမ်းၵႂႃႇလဵတ်းတိင်ႇဝႃႈ ၸႃႉၸိူဝ်းၼႆႉ ၵႂႃႇႁႆႈတိင်ႇတုင်း ႁွင်ႉၵႂၢမ်းလဵၼ်ႈဝႃႈ ၸႃႉၸိူဝ်းၼႆႉ ပိူၼ်ႈဢမ်ႇႁႂ်ႈလီလႆႈပဵၼ်။ ႁဵတ်းႁၢင်ႈႁဵတ်းၽၢင် တိုဝ်းမူင်းၶူၺ်းႁေဝႃႈ သႂ်ႇသၢႆၶေႃးသွႆးၵျူဝ်းႁေဝႃႈ ၵႂႃႇသမ်ႇတေႃႇပိူၼ်ႈ ႁေႃႈၵႃးၵႂႃႇၵၼ်း ပဵၼ်ႁူႉၵႃႈႁိုဝ် ၵႂႃႇပျႃးၼႄပိူၼ်ႈ သမ်ႇတေႃႇပိူၼ်ႈ ၸႃႉၸိူဝ်းၼႆႉ ဢၼ်ၼႆႉ ပိူၼ်ႈဢမ်ႇႁႂ်ႈႁဵတ်းၶႃႈ ၼႂ်းသိၼ်ၶေႃႈထီႉၸဵတ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၽႂ်ႁဵတ်းၼင်ႇၼၼ်ၵေႃႈ မိူၼ်ၼင်ႇဝႃႈ ႁပ်ႉၶၢမ်ႇယဝ်ႉၵေႃႈ လႆႈၽိတ်းပိူင်ႈႁိူင်းၵိူင်း ၼႂ်းၶေႃႈသိၼ် ဢုပေႃးသထသီႇလပႅတ်ႇပႃး။ ပၢႆဢမ်ႇပေႃး သိၼ်ၶေႃႈထီႉပႅတ်ႇၶႃႈ ဢုၸသယၼ မႁႃႇသယၼ ဝေႇရမၼီႇ ၼႆၶႃႈ။ ပိူၼ်ႈႁႂ်ႈၼွၼ်းတီႈသုင်ၶႃႈ။ ဢဝ် ၵဝ်မီးၵူႇၶမ်း ၵဝ်မီးၵူႇလဵၵ်းႁၢင်ႈလီၼႃႇ ၵဝ်မီးၵူႇမႆႉၶႅမ်ႉၼႃႇ တေဢဝ်ၵူႇၼႆႉ ၵႂႃႇၼွၼ်းတီႈၵျွင်း ဢဝ်ၵႂႃႇတမ်းယဝ်ႉ ၶျႃးပၼ် ႁႂ်ႈၵူၼ်းတၢင်ႇၵေႃႉ လႆႈၶွႆၵဝ် ၸိူင်ႉၼႆ ၶေႃႈၼႆႉၵေႃႈ မၼ်းပဵၼ်ပုၼ်ႈၽွၼ်းလီတေႃႇႁဝ်းယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵူၼ်းၵႂႃႇၼွၼ်းၵျွင်းၼႆႉ ပိူၼ်ႈႁႂ်ႈဢဝ်သၢတ်ႇၵႂႃႇသိူဝ်ႇၵူၺ်း ပိူၼ်ႈႁႂ်ႈမီးသုတ်းႁေၵႃႈၼၼ်ႉၵူၺ်း မီးမွၼ်ႁူၺ်ႇလဵဝ်ႁေၵႃႈၼၼ်ႉၵူၺ်း ၽႃႈဝႆႉဢိတ်းဢိတ်းဢွၼ်ႇဢွၼ်ႇ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ၼႆႉ ဢၵျူဝ်းလႄႈ ဢပျၢတ်ႈ ၼႂ်းၶေႃႈသိၼ် ဢုပေႃးသထသီႇလပႅတ်ႇပႃး ယွၼ်းပိုၼ်ၽႄႈပျႃးၼႄပၼ် ပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸႃႉလႆႈတွင်ႈထၢမ်ၶဝ်ႈမႃး။ မၢင်ၵေႃႉၵေႃႈ တိုၵ်ႉၼွၼ်းၼေႃႈ ပေႃးၸေးလေးပီၼႆႉ တိုၵ်ႉတႄႇၶႃႈ လီထူၼ်ႈၶၢတ်ႇလႆႈတႄႉယဝ်ႉ လီသေႁဝ်းတိုၵ်ႉဝူၼ်ႉပႆႇလႆႈတႄႉယဝ်ႉၼႆၵေႃႈ ၶတ်းၸႂ်ၵျူဝ်းၸႃး ၼႂ်းၽွင်းယၢမ်းဝႃႇ 3 လိူၼ်ၶႃႈ။ ဢၼ်ၼႆႉ ဢၵျူဝ်းၼမ်တွၼ်းၽွၼ်းလီ တီႈႁဝ်းၶႃႈလႆႈၵျၢင်ႉလီၵမ်လီ လႆႈႁပ်ႉၶၢမ်ႇတုင်းသုင်းသွင်ႇဢဝ် ဢူးပေႃႉသတ်ႉထႃး သီလပႅတ်ႇပႃး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၶႃႈ။ ပီႈၼွင်ႉဝဵင်းၶုၼ်ယူမ်း ပုၵ်ႉၸေႃႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵွင်းမူးမိူင်းၵေႃႈ မႃးပုၵ်ႉၸေႃႇတီႈဝၢၼ်ႈႁူၺ်ႈၽႃၶႃႈ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈၼွင်ႉယိင်းသၢဝ်ၶမ်းၽူင်းၼေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ၵွင်းမူးမိူင်းဢေႃႈ မႃးပုၵ်ႉၸေႃႇ ၼႂ်းဝဵင်းပၢင်မၢၵ်ႇၽႃလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးၼႆႉၶႃႈ။ မိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပၢႆဢမ်ႇပေႃးၸိူဝ်းၸႃႉတီႈတႆးၵၼ်ၼႆ ယႃႇပေလႆႈၵၢတ်ႇၶႃႈ။ လႆႈလိုဝ်ႈလႆႈၵိုတ်း မိူဝ်ႈၽုၵ်ႈမိူဝ်ႈႁိုဝ်းၼႆႉ ၼႅတ်ႈၵႂႃႇပုၵ်ႉၸေႃႇမႃးဝႆႉ ပိူၼ်ႈတေတႆးၵၼ်တင်းၼမ်ၶႃႈ။ ၼႂ်းလိူၼ်ၵဝ်ႈမူၼ်း သွၵ်ႉၵျႃႇ ဝၼ်းသုၵ်း တီႈ 28 လိူၼ်ၵဝ်ႈမႂ်ႇ ၶိုၼ်ႈ 15 ၶမ်ႈ လိူၼ်မူၼ်း တၢင်းႁိူင်းပိူင်းသႂ် ထွင်ႇပိူင်းပၼ် ၵႃႇယ ဝၸီႇ မၼေႃးၵမ်ႇ ၽူႈလႆႈႁပ်ႉၶၢမ်ႇ ၽူႈလႆႈၵူဝ်းၵႆႇတႆႈ ၽူႈလႆႈတႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်တဵၼ်းသေလႄႈ ၵူဝ်းၵႆႇတႆႈ ၶႅမ်ႉလီၼႃႇၶႃႈ။ ယႃႇပေလႆႈၵၢတ်ႇလႆႈၵျႃႇ ပေႃႈတင်းမႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း တေတႆႈပၼ်လုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ် တေတႆႈပၼ်ၼႃႈႁိူၼ်းတႃယေး ၽူဝ်မေးတေၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီ ပႆၼႂ်းသဵၼ်ႈတၢင်းလဵဝ်ၵၼ် ၶႅမ်ႉၼႃႇ ယွၼ်းသူးႁူမ်ႈၵၼ် ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 28 လိူၼ်ၵဝ်ႈမူၼ်းၼႆႉၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ ၵႂႃႇပုၵ်ႉၸေႃႇတီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ ၽၢႆႇတူၵ်းၵၢတ်ႇမႄႈမႃးလႆး တီႈၸဝ်ႈမိူင်း တီႈတၢင်းငွၵ်း တီႈငဝ်ႈမႆႉလူင် ၶဝ်ႈၵႂႃႇၼႂ်းသႅင်ႇၵႅတ်ႉၶူၼ်ႁူဝ်လႄႈ ဢမ်ႇၼၼ်ၵေႃႈ တေၵႂႃႇၼႂ်းသဵၼ်ႈတၢင်းလဵဝ်ၵၼ်ၼႃႇ ၵႂႃႇတီႈသႅင်ႇမၢၵ်ႇမႂ်ႇ မီႇၼီႇမၢတ်ႉၶႃႈ ၵႂႃႇတၢင်းတူၵ်းၼႃႇၶႃႈ ၵႂႃႇတၢင်းသဵၼ်ႈတၢင်းလဵဝ်ၵၼ် တၢင်းသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ ႁဝ်းၶဝ်ႈၵႂႃႇတၢင်းဝၢၼ်ႈ တီႈမီးၵျွင်းၵူၼ်းလမ် ၵျွင်းမုၼ်ၸဝ်ႈ တီႈဝၢၼ်ႈပူၵ်ႇမိုဝ်းၼၼ်ႉၶႃႈ။ ပူၼ်ႉၼမ်ႉႁွင်ႇၼမ်ႉၶွင်ၵႂႃႇ ၶၢမ်ႈၶူဝ်ၵႂႃႇ တေယူႇၽၢႆႇၶႂႃမိုဝ်း တီႈသႅင်ႇမၢၵ်ႇမႂ်ႇ မီႇၼီႇမၢတ်ႉ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇတီႈလဵဝ်ၶႃႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈၶႃႈဢေႃႈ။ မိူဝ်ႈၽုၵ်ႈလူး ႁဵတ်းႁႅင်လီဢေႃႈ ဢမ်ႇလီႁဵတ်းတီႈႁင်ၶႃႈ လႆႈၶႃႈ။ ယွၼ်းလိူၵ်ႈၶႅပ်ႉၼိုင်ႈၶႃႈၼႃႈ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇ ဢၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ယုမ်ႇသႂ်ႇၸူး ပေႃႈႁၢင်ႈ တိုၼ်ႇမႃးၵေႃႈပေႃႈႁၢင်ႈ ပေႃႈႁၢင်ႈ ပေႃႈႁၢင်ႈ။ ၸၼ်တိုတ်ႉဢဝ်မႃးၵူႈၸႂ် ဢမ်ႇလိူဝ်သင်ယဝ်ႉ ႁူဝ်ၸႂ်ဢွၼ်ႇၼၢင်း။ ပေႃႈႁၢင်ႈၼုမ်ႇ 3 ပီ မိူၼ်ပေႃႈႁၢင်ႈၼုမ်ႇ 3 ဝၼ်း သဵင်ၶဝ်လိူဝ်ပၼ်ၼၼ်ႉ ၸၢႆးပေႃႈႁၢင်ႈၼုမ်ႇၶီ။ မွၵ်ႇပၼ်ၼၢင်းလႆႈႁိုဝ် သူမီးၸူႉယဝ်ႉၼႄႇ ပေႃးပႆႇမီးၶႅၼ်းလီ ၸၢႆးပေႃႈႁၢင်ႈၼုမ်ႇၶီ ဢုၼ်ႇၸႂ်ၼၢင်းပေႃႈႁၢင်ႈ ဢေႃႈ မၼ်းႁၢင်ႈၵေႃႈ ထုၵ်ႇၸႂ်ၼၢင်း ထုၵ်ႇၸႂ်ၼၢင်းပေႃႈႁၢင်ႈ ဢေႃႈ မၼ်းႁၢင်ႈၵေႃႈ ဢုၼ်ႇၸႂ်ၼၢင်း တေၼွၼ်းၵေႃႈပေႃႈႁၢင်ႈ တေၵိၼ်ၵေႃႈပေႃႈႁၢင်ႈ တိုၼ်ႇမႃးၵေႃႈပေႃႈႁၢင်ႈ ပေႃႈႁၢင်ႈ ပေႃႈႁၢင်ႈ။ ၸၼ်တိုတ်ႉဢဝ်မႃးၵူႈၸႂ် ဢမ်ႇလိူဝ်သင်ယဝ်ႉ ႁူဝ်ၸႂ်ဢွၼ်ႇၼၢင်း။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈတေႃႇၵူႈၸဝ်ႈၵူႈပႃးၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၵႂႃႇတၢင်းလႂ်ပႆတၢင်းလႂ် ဝေႇၼေယျ သတ်ႉတဝႃႇ ၽီသၢင်သတ်းၵူၼ်း ၽူႈယႂ်ႇၵူၼ်းလူင် သြႃႇသမႃး ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်တွၼ်း ၶေႃသူးယွၼ်း တီႈလႆႈၽိတ်ႈပၢင်း ပုၵ်ႈၸေႃႇ တီႈၼၢင်းၽိူၵ်ႇဢၢင်ႇၶႃႇမႃႉ ၵူႈၶၢႆႇၽႆးၸပ်းတဵၼ်းတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း လူင်းဢလၢင်းထုၼ်း သၼ်ႇတႃႇၵၢင်ၸႂ် ပၢတ်ႉထၼႃႇ ၶႅမ်ႉလီၼႃႇ ယွၼ်းသူးဢဝ်ၶႃႈ။ တဵမ်ၽိတ်ႈပိူင်ႁိူင်းၵိူင်း မၢႆမီႈဝၢၼ်ႈမိူင်း တဵမ်ႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး တင်းၵဵဝ်ႇၸႃးႁႂ်ႈဢွင်ႇပွင်ႇဝႃႈ ၶေႃယွၼ်းသူး တီႈပဵၼ်ၵဵဝ်ႇလူၺ်ႈလွင်ႈ တၢင်းၶုၵ်းၶူၼ်ႉဝူၼ်ႉလႆႈ ႁဵတ်းလႆႈ လၢတ်ႈလႆႈ ၵျၢမ်ႇလႆႈ ၼႂ်းတၢင်းတီႈလီ ၼင်ႇႁိုဝ်တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ ၸွႆႈႁႂ်ႈပၢၼ်ၵူၼ်း လႆႈယုင်ႈယွင်ႈလႅင်ႈလႅင်ႈလၢႆ တၢင်းပဵၼ်ယူႇ ၼႂ်းသၽႃႇဝၸၢတ်ႈပၢၼ်ၵူၼ်းၶႃႈ။ ၵူၼ်းႁဝ်းပေႃးဢမ်ႇမီးႁၢင်ႈၽၢင်တၢင်းႁၢင်ႈလီ ဢမ်ႇမီးပိင်ႇၺႃႇသီႇတၢင်းႁူႉတၢင်းမေႃ ဢမ်ႇမီးပိင်ႇၺႃႇ ဢမ်ႇမီးတၢင်းၶတ်းၸႂ်ယဝ်ႉ ယူႇၸွမ်းဝၢၼ်ႈမိူင်းလႂ် ၵႄႈၵၢင်လႂ်သေတႃႉၼႆၵေႃႈ ၼႃလဵၵ်ႉဢေႃႈ ၸႂ်လဵၵ်ႉဢေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵျၢမ်ႇမႃးၶတ်းၸႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူႈၵႆႇတႆႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်းသေၵမ်းၶႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ်ၵဝ်ႇမႂ်ႇၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 21 မိူဝ်ႈၽုၵ်ႈၶႃႈ လိူၼ်ၵဝ်ႇမႂ်ႇၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး။ တၼင်းၼူၺ်ႇ ဝၼ်းတိတ်ႉ တီႈ 23 လိူၼ်ၵဝ်ႇမႂ်ႇၶိုၼ်ႈ 10 ၶမ်ႈ။ တၼင်းလႃႇ ဝၼ်းၸၼ် တီႈ 24 လိူၼ်ၵဝ်ႇမႂ်ႇၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီလႄႈ ပဵၼ်ဝၼ်းႁူဝ်ၶဝ်ႈပႃး။ ပေႃးလိူၼ်ၵဝ်ႇမႃး တၼင်းလႃႇ ပဵၼ်ဝၼ်းႁူဝ်ၶဝ်ႈ၊ လိူၼ်ၵဝ်ႇ ဢၢင်ႇၵႃႇ ပဵၼ်ဝၼ်းႁူဝ်ဢွၵ်ႇ။ ဝၼ်းဢၢင်ႇၵႃႇ တီႈ 25 လိူၼ်ၵဝ်ႇမႂ်ႇၶိုၼ်ႈ 12 ၶမ်ႈ ပဵၼ်ဝၼ်းႁူဝ်ဢွၵ်ႇၶႃႈ။ ပုတ်ႉထႁူး ဝၼ်းပုတ်ႉ တီႈ 26 လိူၼ်ၵဝ်ႇမႂ်ႇၶိုၼ်ႈ 13 ၶမ်ႈ ပေႇၵူႈၸဵင်ႇၼႃႈမိူင်း။ ဝၼ်းၼၼ်ႉၵေႃႈ ပဵၼ်ဝၼ်းထုၼ်းၶႃႈ။ ၵွပ်ႈပိူဝ်ႈဝႃႈ လိူၼ်ၵဝ်ႇ တေၵႂႃႇမူၼ်းမႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး သွၵ်ႉၵျႃႇ ဝၼ်းသုၵ်း တီႈ 28 လိူၼ်ၵဝ်ႇမႂ်ႇၶိုၼ်ႈ 15 ၶမ်ႈ။ ဝၼ်းၼၼ်ႉ ယႃႇပေလႆႈၵၢတ်ႇလႆႈၵျႃႇ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူႈၵႆႇတႆႈ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး မိူၼ်ၼင်ႇပီႈၼွင်ႉတၢင်းၶျႆးပရႃးၵၢၼ် မိူင်းၽၢင် ပုၵ်ႈၸေႃႇလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈဢၢႆၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ တၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇမၢၵ်ႇၽိူင်း ပွၵ်ႉ 2 သွႆး 2 ပုၵ်ႉ ၸွတ်ႇတီႈၼၼ်ႈ။ ပီႈၼွင်ႉတၢင်းဝၢၼ်ႈမိူင်းမွၵ်ႇၸမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်းၶႃႈ ၵႂႃႇပုၵ်ႉၸွတ်ႇတီႈ ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႉၸွတ်ႇလႆႈတီႈလဵဝ်ၶႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉၵေႃႈ တေလႆႈၶီႇၵႃးမႂ်ႇၵၼ် လၢႆၵၼ် ပီႈၼွင်ႉႁဝ်းၶႃႈၼေႃႈ လၢႆတီႈလၢႆတၢင်း ယဝ်ႉၵေႃႈ ပၢႆပေႃး ဝၼ်းတီႈႁဝ်းတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း တေႃႉဢဝ် ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေး ႁဝ်းလႆႈသိုဝ်ႉလႆႈၶၢႆၸိူဝ်းၼႆႉ ယႃႇပေလိုမ်းၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်တႃႇသေႇ တေပဵၼ်ပုၼ်ႈၽွၼ်းလီၶႃႈ။ မွင်ၵေႃႉဢဝ်ၶမ်းၶဝ်ႈမႃးပဵၼ်ၵမ်း 2 ၵျၢပ်ႈၸိူဝ်းၼႆႉ ႁဝ်းယွၼ်းသူးယွၼ်းပၼ် ဢူဝ်ႈ ထႅင်ႈလိူၼ်သွင်လိူၼ် ၵျၢပ်ႈတီႈသွင် တီႈသၢမ် တီႈသီႇ ၸွမ်းမႃးထႅင်ႈဢေႃႈ။ မၼ်းပဵၼ်ၼင်ႇၼႆၶႃႈ။ သိုဝ်ႉလူတ်ႉလႃးၵႃးၶီႇ ၵႃႈၶၼ်တၢၼ်ႇၽူဝ်းယႂ်ႇ မေႃႇတေႃႇသၢင်ႇၶေႇၵႃးယႂ်ႇၵေႃႈယဝ်ႉ ဢဝ်ၶဝ်ႈႁိူၼ်းမႃး ၵဵဝ်ႇၸႃႇတႆႇယွၼ်းသူးပၼ် လူတ်ႉလႃးၵႃးၶီႇပႃး ႁဝ်းၵႂႃႇတၢင်းလႂ်ပႆတၢင်းလႂ် လွတ်ႈၽေးလွတ်ႈလၢၼ်ႇ ၽေးၵၢင်းယၢၼ်ၵၢင်းလႄႈ ဢဝ်မႃးၵႃႉမႃးၶၢႆၵေႃႈ ၵႃႉဢွင်ႇၶၢႆမၢၼ်ၼၼ်ႉ ၵွပ်ႈပိူဝ်ႈလုၵ်ႈလၢၼ်မီးတၢင်းသတ်ႉထႃး ယုမ်ႇယမ်တႄႉၼပ်ႉယမ်တႄႉ ယုမ်ႇယမ်တႄႉၼပ်ႉယမ်တႄႉ မဝ်ႇၵႃႈ ၵဵဝ်ႇၸႃႇၽိတ်ႈပၢင်း ပုၵ်ႉၸွၵ်ႇၶွင်တႄႉတႄႉ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈပဵၼ်ၵႃႇထႃႇတႄႉတႄႉမႃးတႆႈ လႆႈမၢၵ်ႈမီးလီပဵၼ်ၵတ်းယဵၼ် တူဝ်ႈတွၼ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ယူႇတီႈဝူတ်ႈၽႂ်ၵေႃႈၵၢမ်ႇမၼ်း ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉၼႆႉ ၽူႈႁဵတ်းဝူတ်ႈႁဵတ်းၵၢမ်ႇ ပဵၼ်ၽူႈသၢၼ်ၶတ်း ပီႈၼွင်ႉႁဝ်းၶႃႈ ပဵၼ်ၽူဝ်မေးၵၼ်ၶႃႈ။ မူတ်းမေးတေပုၵ်ႉၸွၵ်ႇၵူဝ်းၵႆႇတႆႈ ၽူဝ်သၢၼ်ၶတ်းဢဝ်ဝႃႈ ၽူဝ်တေတႆႈ မေးတေသၢၼ်ၶတ်းဢဝ်ဝႃႈ ပေႃႈမႄႈတေတႆႈ လုၵ်ႈလၢင်းသၢၼ်ၶတ်းဢဝ်ဝႃႈ လုၵ်ႈလၢင်းတေတႆႈ ပေႃႈမႄႈပဵၼ်ၽူႈသၢၼ်ၶတ်းဢဝ် ၸႃႉၸိူဝ်းၼႆႉၶႃႈ။ ၵွပ်ႈပိူဝ်ႈၵုသူဝ်ႇလႄႈပၢၼ်ဢွၼ်ၼၼ်ႉ ဢမ်ႇလႆႈယွၼ်းသူးမႃး။ ၵူၺ်းၼႃႇဝႃႈ မွင်ၵေႃႉတႄႉ ႁဝ်းတိုၼ်းတေတႆႈႁႂ်ႈလႆႈ ပေႃးၸေးလေး ထွမ်ႇဢဝ်ၶႃႈ တီႈၽုၺ်ႇပၼ်ၼႃႇ။ မွင်ၵေႃႉပေႃးလႆႈ ၸူဝ်းဢဝ်တႆးၵေႃႉတႆးသေ လၵ်ႉၵႂႃႇပုၵ်ႉၸွၵ်ႇမႃးတႆႈ ၵူဝ်ၽူဝ်လႆႈႁၼ် ၵူဝ်မေးလႆႈႁၼ် ပုၵ်ႉၸွၵ်ႇတႆႈ ၵမ်းလိုၼ်းသုတ်းမႃး မၢၵ်ႈမီးလီပဵၼ် မီးငိုၼ်းမီးၶမ်း လႆႈႁွႆႈသၢႆၶွႆးသွႆးၵျူဝ်း လႆႈၸူဝ်းၵၼ်တႆႈၶဝ်လူး မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၵုသူဝ်ႇၵဝ်ႇၼၼ်ႉၼႃႇၶႃႈ ဢယေးယႂ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးလႆႈပေႇဝူတ်ႈပေႇၵၢမ်ႇယဝ်ႉၼႄႇ ၸႃႉၸိူဝ်းၼႆႉ တၢင်းႁိူဝ်ႈလႅင်း ၸွင်ႇၵွႆႈထွင်ႇပိူင်းပၼ် မၢၵ်ႇႁူဝ်ၸႂ်ၶဝ်ၶႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉၼႆႉၵေႃႈ ပိူဝ်ႈဝႃႈႁဝ်းပဵၼ်ၵူၼ်းၶိုတ်းၵပ်း ႁဝ်းၵူၼ်းၶိုတ်းၵပ်းၶိုတ်းပၢၼ် ပၢၼ်ပူႇပၢၼ်ၼၢႆး ႁဝ်းဢမ်ႇဢဝ်ၸႂ်သႂ်ႇ ၸိူင်ႉၼင်ႇၼႆလူး။ ၵပ်းပၢၼ်ပိူၼ်ႈ ၶီႇႁိူဝ်းမိၼ် မိၼ်ၼိူဝ်ၵၢင်ႁၢဝ်ၵၼ်ယဝ်ႉ တိုၵ်ႉမႃးတႆႈတဵၼ်းတႆႈဢၢင်းယူႇ ၵမ်းလိုၼ်းသုတ်းမႃး ပုၼ်ႉၼေႃႈ ပေႃးတူၵ်းတၢင်းယၢပ်ႇၵိၼ်းၼႄႇ ဢိုပ်းၶဝ်ႈဢိုပ်းၼမ်ႉ ၵႂႃႇၺႃးတၢင်းတိုၵ်းတၢင်းတၼ်ၼႄႇ ၸႃႉၸိူဝ်းၼႆႉ ၵႂႃႇပႃးၼမ်ႉလႆႈ မႆႈယူႇတင်းမူတ်းတင်းသဵင်ႈ ယိုင်ႈၵႂႃႇယိုင်ႈတၼ်တိၵ်းတိၵ်း ၸိူဝ်းၼႆႉ ၸွင်ႇၵွႆႈၶုၵ်းၶူၼ်ႉဝူၼ်ႉလႆႈ ပီႈၼွင်ႉႁဝ်းၶႃႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ယုမ်ႇယမ်တႄႉ ၼပ်ႉယမ်တႄႉၵေႃႈ ႁႂ်ႈပုၵ်ႉၸွၵ်ႇၶွင်တႄႉတႄႉၶႃႈ။ မိူၼ်ၼင်ႇပီႈၼွင်ႉမႄႈသၢႆ တႃႈၶီႈလဵၵ်း ပီႈၼွင်ႉပုင်းထုၼ်ႇၼႆႉၼေႃႈ မႃးပုၵ်ႉၸွၵ်ႇတၢင်းလၢၼ်ႇသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇသၼ်ၵွင် မႄႈၸၼ်ႉ ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ်ႉ ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸွၵ်ႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပၵ်းၵေႃႇလမ် ပၵ်းၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸွၵ်ႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸွၵ်ႇတီႈၼၼ်ႈ။ ယဝ်ႉၵေႃႈ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႈ 3 ပွၵ်ႉ 3 သွႆး 3 တွင်ႈထၢမ်မႃးႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸွၵ်ႇတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ ၵႂႃႇတီႈပိူၼ်ႈၵႂႃႇလႄႇၼမ်ၼမ် ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆႇ ပုၵ်ႉၸွၵ်ႇတီႈၼၼ်ႈ။ မႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸွၵ်ႇတီႈမႄႈသူၺ်ဢေႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်ႉ ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႉၸွၵ်ႇလႆႈတီႈၼၼ်ႈ။ ၵၢမ်ႇၸတႃႇဝႃႇသၼႃႇ တၢင်းပဵၼ်ယူႇၼႂ်းမိူင်းၶူင်းၵၢင်ၼႆႉၶႃႈ မၼ်းမီးၶိုၼ်ႈ မၼ်းမီးလူင်းၶႃႈ။ မွင်ၵေႃႉတူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယူႇၸွမ်းၵၼ်မႃး မီးလုၵ်ႈယဝ်ႉ မဝ်ႇၵႃး မီးပႃးလၢၼ်ထႅင်ႈ တၢင်းႁၵ်ႉတၢင်းမဵတ်ႉတႃႇ ႁူဝ်ႁိူတ်ႇႁၢင်ႁႅင်ႈ ဢမ်ႇလႆႈထပ်း ဢမ်ႇလႆႈထပ်း ဢမ်ႇလႆႈထႅင်ႈ ႁဵတ်းႁႂ်ႈတၢင်းပဵၼ်ယူႇၼႂ်းမိူင်းၵူၼ်း တူၺ်းလူး။ ပေႃးလီၶဝ်ႈၵၢၼ်ၶဝ်ႈၵျွင်း ပေႃးလီၵႂႃႇၼွၼ်းၵျွင်းၼွၼ်းၵၢၼ်ယဝ်ႉ သမ်ႉမႃးထၢမ်ပႅတ်ႈၵၼ် မေႃးၵၼ် ထုပ်ႉပေႃႉႁႅမ်ငႅၼ်းတေႃႇၵၼ် ၵဝ်ၶႂ်ႈလႆႈမေးထႅင်ႈ ၵဝ်ၶႂ်ႈလႆႈၽူဝ်မႂ်ႇထႅင်ႈ တူၺ်းဢဝ်ၶႃႈ။ ပေႃးႁဝ်းဢမ်ႇလႆႈလူလွမ်လုမ်းလႃး ၼႂ်းၵၢမ်ႇၸတႃႇဝႃႇသၼႃႇတၢင်းပဵၼ်ၵူၼ်း။ ပေႃးၸိူင်ႉၼင်ႇၼၼ် တၢင်းၵျၢင်ႉလီၵမ်လီၸႃႉၸိူဝ်းၼႆႉၶႃႈ လိူၼ်မႂ်ႇ မႂ်ႇ 8 ၶမ်ႈ လွင် 8 ၶမ်ႈ လိူၼ်မူၼ်းလိူၼ်လပ်း ၶိူဝ်းတႆးႁဝ်း ပိူၼ်ႈထိုင်လႄႇၵၼ်ၵႂႃႇၵၢၼ်ၵႂႃႇၵျွင်း ၼႂ်းပုတ်ႉထသႃႇသၼႃႇ တႃႇႁဝ်းၶႃႈတေလႆႈ ၵျၢင်ႉလီၵမ်လီၶႃႈ။ ပိူၼ်ႈႁွင်ႉဝႃႈ ၼႂ်းသဵၼ်ႈသၢႆမၢႆတၢင်းပုတ်ႉထသႃႇသၼႃႇၼၼ်ႉ ႁႂ်ႈႁဝ်းပွင်ႇၸႅင်ႈလႅင်းၼႂ်းပရိယတ်ႉတိသႃႇသၼႃႇ ၸွင်ႇၵွႆႈၼပ်ႉယမ်ၵူဝ်းၵွႆႇၼႂ်းပတိပတ်ႉတိသႃႇသၼႃႇ ၵမ်းလိုၼ်းသုတ်း ႁဝ်းၸွင်ႇၵွႆႈၶဝ်ႈၵႂႃႇယူႇၼႂ်းပတိဝေႇတသႃႇသၼႃႇ။ ပရိယတ်ႉတိသႃႇသၼႃႇ တႃႇႁဝ်းၶႃႈတေၸႂ်ႉပိင်ႇၺႃႇၺၢၼ်ႇ ၶွင်ႁဝ်း မၵ်ႉဢွၵ်းဢေႃ တၢင်းႁူႉတၢင်းမေႃ ၶုၵ်းၶူၼ်ႉဝူၼ်ႉ လိူၵ်ႈယူၺ်းတူၺ်းဢဝ်ဝႃႈ ဢၼ်လႂ်မၼ်းတေပဵၼ်ၽွၼ်းလီတေႃႇႁဝ်း ဢၼ်လႂ်တီႈမၼ်းပဵၼ်ၽွၼ်းၸႃႉ တၢၼ်ႇလီငိူင်ႉဝႄႈ ၼႆႉပိူၼ်ႈႁွင်ႉဝႃႈ ပရိယတ်ႉတိသႃႇသၼႃႇ။ ပေႃးႁဝ်းလိူၵ်ႈယူၺ်းတူၺ်းဢဝ် မၼ်းၸိုဝ်ႈၸႂ်ႈတေႃႇၵၢမ်ႇၸတႃႇဝႃႇသၼႃႇႁဝ်းယဝ်ႉ ႁဝ်းၸွင်ႇၵွႆႈလိူၵ်ႈဢဝ်မႃးၵူဝ်းၵွႆႇ ၸွင်ႇၵွႆႈၽိတ်ႈပၢင်းမႃးၵူဝ်းၵွႆႇ ၸွင်ႇၵွႆႈဢဝ်မႃးၸႂ်ႉတိုဝ်းၵမ် တေႃႇတၢင်းပဵၼ်ယူႇတူဝ်ႁဝ်း တေႃႇတၢင်းပဵၼ်ယူႇၼႃႈႁိူၼ်း တၢင်းမၢၵ်ႈမီးၸီးပွႆးယေး တၢင်းၽူဝ်တၢင်းမေး ၼၼ်ႉပိူၼ်ႈႁွင်ႉဝႃႈ ပတိပတ်ႉတိပုၵ်ႉၸေႃႇ။ မိူၼ်ၼင်ႇပီႈၼွင်ႉႁဝ်းၶႃႈ လႆႈပုၵ်ႉၸေႃႇမႃးၵူဝ်းၵွႆႇတႆႈ ၽူဝ်ၵေႃႈၵွမ်ႈ မေးၵေႃႈဝႆႈ ၽူဝ်ၵေႃႈတႆႈ မေးၵေႃႈၸွမ်း တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ ႁဵတ်းႁႂ်ႈၼႃႈႁိူၼ်းတႃယေး ၶိုၼ်ႈယႂ်ႇတူဝ်ႈတွၼ်းၵၼ် လုၵ်ႈလၢင်း တိုဝ်ႉတၼ်းဝႃႈယၢပ်ႇဝႃႈယၢပ်ႇ ၵမ်းလိုၼ်းသုတ်းပဵၼ်ႁိုဝ်လႃႇ ၵေႃႈလႆႈၶဝ်ႈၵႂႃႇၼႂ်းယူႇပတိဝေႇတသႃႇသၼႃႇ မီးတၢင်းတဵတ်ႇယဵၼ်ၶႃႈ။ လုၵ်ႈလၢင်း တိုဝ်ႉတၼ်းဝႃႈယၢပ်ႇဝႃႈယၢပ်ႇ ၽူဝ်မေးတမ်းၸႂ်ၵၼ်လႆႈ ၵႂႃႇၵႃႉမိူင်းၵႆ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီၵေႃႈ တမ်းၸႂ်ပဵၼ်ပုၼ်ႈၽွၼ်းလီ တင်းသွင်ပႃႈသွင်ၽၢႆႇ။ ၵူၺ်းၼႃႇ ပေႃးဢမ်ႇလႆႈၵူဝ်းၵွႆႇတႆႈ တူၺ်းဢဝ်ၶႃႈ ဢလူဝ်းလူဝ်းလူဝ်း လပ်းတႃၵႅပ်ႉလဵဝ် ၽႅပ်ႉတႃၵႅပ်ႉလဵဝ် ယၢၼ်ၵၼ် ပေႃးဢမ်ႇလႆႈ ၵဝ်ၶႅၼ်မႂ်း မႂ်းၶႅၼ်ၵဝ် ထၢမ်ပႅတ်ႈၵၼ် ပေႉၵိၼ်ၵၼ် ထုပ်ႉပေႃႉႁႅမ်ငႅၼ်းတေႃႇၵၼ် ယူႇတႃႇသေႇ။ ၼႆႉၵွပ်ႈပိူဝ်ႈဝႃႈ ဢမ်ႇပွင်ႇၸႅင်ႈလႅင်း ၼႂ်းၵၢၼ်ၼပ်ႉယမ်ၼႂ်းပုတ်ႉထသႃႇသၼႃႇ။ မေႃၼပ်ႉယမ်ၵေႃႈတေသႃႇ ဢမ်ႇမေႃၼပ်ႉယမ်ၵေႃႈတေၼႃႇ သႃႇသၼႃႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး ယွၼ်းပဵၼ်သႅင်ၽႆးထွင်ႇ ပိုင်ႈပၼ်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးၶႃႈ။ ၸေႇတၼႃႇၼၼ်ႉ ဢမ်ႇလႆႈမႃးသင်ႇ ဢမ်ႇလႆႈမႃးသွၼ် ဢမ်ႇလႆႈမႃးဢွၼ်ႁႂ်ႈပီႈၼွင်ႉတႆး လႆႈၶိတ်းတူၵ်းႁူၺ်ႈတူၵ်းလွႆၵၼ်ၶႃႈ။ ၶႂ်ႈႁႂ်ႈပီႈၼွင်ႉတႆး ၶုၵ်းၶူၼ်ႉဝူၼ်ႉလႆႈ မီးပိင်ႇၺႃႇသီႇ တၢင်းႁူႉတၢင်းမေႃ ၼင်ႇႁိုဝ်ပၢၼ်ၵူၼ်းႁဝ်းၶႃႈ တေမီးၸေႇၸုင်ႇဢႃႇယုင်ႇ ၽွၼ်းလီမျႃႉထွၵ်ႈမျွၵ်ႈပၼ်ၵေႃႈ ပႅၵ်ႉသမ်ႉဝႃႈ မွင်ၵေႃႉၵေႃႈ လႆႈၽိတ်းပိူင်ႈ ႁိူင်းၵိူင်းမိူၵ်ႈလိူင်ႇမႃးၼႆၵေႃႈ ယႃႇပေၸႂ်လဵၵ်ႉၶႃႈ။ ၵျိူဝ်းၸႃးဝိၼ်ႇဝၢႆႇၶဝ်ႈမႃးၶႃႈ။ မိူၼ်ၼင်ႇဢၼ်ၼႆႉၼေႃႈ ပီႈၼွင်ႉႁဝ်းၶႃႈၼေႃႈ ဢွင်ႇၵုလိမၢၼ်ႇ လႆႈၽိတ်းပိူင်ႈ ႁိူင်းၵိူင်းတၢင်ႇလႂ် ပေႃးၸႂ်မၼ်းၸႅတ်ႈၸၢင်ႇ ပေႃးမီးတၢင်းသတ်ႉထႃႇၼႆၵေႃႈ တၵ်းတေလႆႈမီးၽွင်းယၢမ်း ယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇၼႂ်းပၢၼ်ၵူၼ်း။ တူၺ်းဢဝ်တီႈဢွင်ႇၵုလိမၢၼ်ႇ ၼႂ်းပုတ်ႉထၵေႃးတမၽြႃး တီႈၵျိူဝ်းၸႃးၵျွတ်ႇဢဝ်ဢွင်ႇၵုလိမၢၼ်ႇ လႆႈမႃးပဵၼ်ဢရႁၼ်ႇတႃႇ မိူၼ်ၼင်ႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မႃးပုၵ်ႉၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၶီႈထူဝ်ႇ ၽူႈႁၢင်ႈဝၢၼ်ၵွင်မႆႉႁႆး လင်ၶႃးႁိူၼ်းသီၸွမ်ပိဝ်ထႆး ပုၵ်ႉၸေႃႇတီႈၼၼ်ႈ။ မုင်ႈပွၵ်ႉသၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈ မိူဝ်းပုၵ်ႉၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းႁႅင်ဢေႃႈ ပုၵ်ႉၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈၼၼ်ႈ တီႈသႅင်ႇမႂ်ႇႁိူၼ်းမႂ်ႇၶႃႈ။ ယဝ်ႉၵေႃႈ တီႈၵျွင်းဝတ်ႉၽြႃးသိင် ဝဵင်းၵဵင်းမႆႇ တီႈၵျွင်းပုၵ်ႉၸေႃႇလႆႈတီႈလဵဝ်ၵူၺ်းၶႃႈ။ ယူႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၶဝ်ႈၵႂႃႇ ယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼိူဝ်သုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ် သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ မိူင်းတႆးၵေႃႈ တႆႈဝၼ်းလဵဝ်ၵၼ်ၶႃႈ။ လိူၼ်မူၼ်း လိူၼ်မႂ်ႇ လိူၼ်လွင်ႈ ၽဵင်ႇပဵင်းၵၼ်ၶႃႈ။ ၼႂ်းပီသႃႇသၼႃႇ 2569 ဝႃႇၼႆႉ ဢမ်ႇပိူင်ႈၵၼ်ၶႃႈ။ လိူၼ်မူၼ်း တင်းမိူင်းတႆးလႄႈမိူင်းထႆး တေၵႂႃႇမူၼ်းသွၵ်ႉၵျႃႇ ဝၼ်းသုၵ်းတီႈ 28 ၼႆႉ မိူၼ်ၼင်ႇၵၼ်ၶႃႈ။ ပေႃးၸိူင်ႉၼင်ႇၼၼ် မိူင်းတႆးၵေႃႈ တႆႈဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 28 ၼႆႉ လိူၼ် 9 မူၼ်းၼႆႉၶႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းလၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႉၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ သၵ်းၸေးၼၼ်ႉၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႃးၵွင်းမူး မႃးပုၵ်ႉၸေႃႇၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵ ၵဵင်းတွင်း ၵႃလိ ၵုၼ်ၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇၼွင်ၽႃၶမ်း တၢင်ႉယၢၼ်းလႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်း ၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၼႆႉၶႃႈဢေႃႈ။ ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၼႆႉ ပႆႇလီတႆးၶႃႈ တၢင်းမိူင်းတႆးလႄႈမိူင်းထႆး ၸွင်ႇၵွႆႈၵူဝ်းၵႆႇတႆႈ ဝၼ်းၽုၵ်ႈ ဝၼ်းမိူဝ်ႈၽုၵ်ႈ ၶႅမ်ႉၼႃႇဢေႃႈ။ ၸူမ်းၸွမ်း ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်းမုၼ်တၢင်းၶႃႈ။ ၼမ်ႉၵႂၢမ်းၶွင်ၼွင်ႉႁွမ်ၼုတ်ႉၶႃႈ ႁွင်ႉၵီႈလိတ်ႈၶွင်တၢင်းၼမ်ႉၵႂၢမ်း ၸၢႆးသၼ်လွႆ ပေႃႈႁၢင်ႉၸဵတ်းမေး ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်ၵႂၢမ်းၸၢႆးသၼ်လွႆၵေႃႈ ဢၼ်ၼႆႉၶႃႈၼေႃႈ ပီႈၼွင်ႉႁဝ်းၶႃႈၼေႃႈ ပိူၼ်ႈႁွင်ႉဝႃႈ သၼ်လွႆၸဵတ်းမေး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇၶႃႈ ဝၼ်းသုၵ်း ထီႉ 21 ၼႂ်းလိူၼ်ႁူဝ်ထီႉ 8 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ်ၵဝ်ႈမႂ်ႇၶိုၼ်ႈ 8 ၶမ်ႈ ပဵၼ်ဝၼ်းလီဝၼ်းထုၼ်း ဝၼ်းမူၼ်ႈဝၼ်းပျေႃႇ ဝၼ်းယုမ်ႉဝၼ်းၶူဝ်ၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉ ၸိူဝ်ႉၸၢတ်ႈၵိူတ်ႇပီမႃႉ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ပဵၼ်ၸေႇတီႇၵွင်းမူး သဝေတႃႈၵွင် ဝဵင်းယၢၼ်ႇၵုင်ႇ ဝဵင်းတႃႈၵုင်ႇ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ဢမ်ႇလီတေၸႃႉ ဢွၵ်ႇတိုၵ်းဢွၵ်ႇယိုဝ်း ပဵၼ်ပုၼ်ႈၽွၼ်းလီ တေလႆႈလူႉသုမ်းၶႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ။ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈလီၼႃႇၶႃႈ။ တၢင်းႁိူင်းပိူင်းသႂ်ဢေႃႈ ၽြႃးတီႈသင်ၶိတ်ႉ တူၵ်းသႂ်ႇၼင်ႇၽၢတ်ႇႁႃႈ ၼင်ႇၽႃႇသႃႇသမႃႇ လႄႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီၵွင်ႈ မွင်းယၢမ်းမျၢတ်ႈၶိတ်ႉ တူၵ်းသႂ်ႇၼင်ႇၽၢတ်ႇ 18 ၸိုဝ်ႈဝႃႈ သမၼယၢမ်း။ ယၢမ်းလီ လူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉၶႃႈ။ ယုၵ်ႉၶိတ်ႉတူၵ်းသၼင်ႇ ပၢတ်ႈသီႇၸေႇ ဢုတ်ႉတမယုၵ်ႉၶႃႈ။ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉပဵင်းၸေးၸုင်ႇ ၶူဝ်းၵုၼ်ႇတီႈမၼ်းပေႃးၶႂ်ႈၶၢႆလီၼၼ်ႉ ဢဝ်တူင်ႉဢဝ်ၼိုင်ၶႃႈ။ မိူဝ်ႈၽုၵ်ႈၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ၽုၵ်ႇသွမ်းဢဝ်လုၵ်ႈဢဝ်ႁူၺ်ႇလႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူင်ႇၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ ထႆႇထုတ်ႇဢဝ်ၼၢင်းႁၢင်ႈလီမႃး ပႂ်ႉႁိူၼ်းပႂ်ႉယေး ပီႈၸေးတေၼမ်လိူင်ႇၶိုၼ်းၵႂႃႇၼႃႇ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ်လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵူဝ်းၵႆႇၽႂ်ၸပ်းတဵၼ်းတႆႈလႆႈၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉဢေႃႈ။ မီးတင်းမဵတ်ႉတႃႇတြႃး ၵျူဝ်းၸႃး ၸႃႇၵ ၸၢင်ႈမႅင်ႇ ၽႄသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ယွၼ်းသူးပၼ်ႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ လႆႈယူႇလူၺ်ႈတၢင်းယူႇလီ တၢင်းမၢၵ်ႈမီး မဝ်ႇၵႃးတၢင်းၵျူဝ်းၸႃး တီႈလႆႈၶျႃႉပၵ်းပိူင်ယိူင်းမၢႆဝႆႉ ၸမ်ၵႆတၢၼ်ႇလႂ်ၵေႃႈ ႁႂ်ႈၸူၵ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ၸၢမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးၵေႃႈ ႁႂ်ႈလႆႈယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်းလူင်းဢလၢင်း လွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်းၵုင်ႇၵုၼ်းမုၼ်ငဝ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးသႅင်ၽႆးထွင် ပိူင်းပၼ်ၵၢမ်ႇၸတႃႇ ဝႃႇသၼႃႇ ပိင်ႇၺႃႇ တၢင်းၶႅၼ်ႇလူင်လႅၼ်ႇ ဢၼ်ဝႃႈၼၼ်ႉ ၵူႈၵူၼ်းဝူၼ်ႉလႆႈ ႁဵတ်းလႆႈ လၢတ်ႈလႆႈ ပွင်လႆႈ ၼႂ်းတၢင်းတီႈလီ တၢင်းၶီၵေႃႈႁႂ်ႈယၢၼ် တၢင်းၽၢၼ်ၵေႃႈႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီၵေႃႈႁႂ်ႈၶွႆႈၸွႆႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈယုၵ်ႉယွင်ႈ လႅၵ်ႈလၢႆႈတၢင်းပဵၼ်ယူႇ လီသေဢွၼ်တၢၼ်းသေၵဝ်ႇ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼၢင်းလႆႈမႃးႁၼ် ပေႃႈႁၢင်ႈၼုမ်ႇမူၺ် ႁၢင်ႈၽၢင်သူၸၢႆး ပေမႃးလဝ်ႈႁၢင်ႈလီ ပဵၼ်သင်ပိူၼ်ႈသမ်ႉပႅတ်ႈသူၵႂႃႇ ပဵၼ်သင်သူသမ်ႉပႅတ်ႈပိူၼ်ႈလႃႇ ပႆႇထုၵ်ႇၸႂ်လႄႈႁႃႉ တေႁႃၵေႃႉမႂ်ႇယဝ်ႉႁိုဝ်။ ပေႃးပဵၼ်ၼၢင်းတႄႉ ၼၢင်းဢမ်ႇပႅတ်ႈ ႁၵ်ႉသူပီႈၸၢႆး မႄႈတႃၸႅတ်ႈ ၵၢင်ၸႂ်သူလူ တေတေႃႇဝႃႈၸိူင်ႉႁိုဝ်။ ၼၢင်းလႆႈမႃးႁၼ် ပေႃႈႁၢင်ႈၼုမ်ႇမူၺ် ႁၢင်ႈၽၢင်သူၸၢႆး ပေမႃးလဝ်ႈႁၢင်ႈလီ ပဵၼ်သင်ပိူၼ်ႈသမ်ႉပႅတ်ႈသူၵႂႃႇ ပဵၼ်သင်သူသမ်ႉပႅတ်ႈပိူၼ်ႈလႃႇ ပႆႇထုၵ်ႇၸႂ်လႄႈႁႃႉ တေႁႃၵေႃႉမႂ်ႇယဝ်ႉႁိုဝ်။ ပေႃးပဵၼ်ၼၢင်းတႄႉ ၼၢင်းဢမ်ႇပႅတ်ႈ ႁၵ်ႉသူပီႈၸၢႆး မႄႈတႃၸႅတ်ႈ ၵၢင်ၸႂ်သူလူ တေတေႃႇဝႃႈၸိူင်ႉ